လွင်ႈတၢင်းဢၼ် SSPP လႄႈ UWSA မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၵႂႃႇလႄႈ ၸုမ်းသိုၵ်းမၢၼ်ႈ ၽဵဝ်ႈမူၺ်ႉၵူတ်ႇလၢင်ႉလႆႈ ႁူင်းတူမ်ႈယႃႈ ၼႂ်းၼႃႈတီႈဝႃႉၵုမ်းၵမ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၼႂ်းၼႃႈတီႈဝႃႉၵုမ်းၵမ်ၼၼ်ႉ မီးႁူင်းတူမ်ႈယႃႈလႆႈၸိူင်ႉႁိုဝ် ဢၼ်ၶဝ်ယၢမ်ႈတွပ်ႇထဵင်မႃးလႄႈ ဢၼ်ၸုမ်းသိုၵ်းဝႃႉ UWSA ၺွပ်းယႃႈမဝ်းၵမ် ဢၼ်ဝႃႈၼၼ်ႉ တႃႇတေၵူႈၶိုၼ်းၸိုဝ်ႈသဵင် ၼႂ်းတပ်ႉၸုမ်း UWSA ၼၼ်ႉ ဝႃႉၶတ်းၸႂ်ၵူႈလွင်ႈလွင်ႈ။ ၵူၺ်းၵႃႈ တေၶတ်းၸႂ်ၵူႈလွင်ႈလွင်ႈ ၼင်ႇဢၼ်ၶဝ်ၶတ်းၸႂ်လႆႈၼၼ်ႉႁိုဝ်ၼႆ ၶႃႈၵေႃႈဢမ်ႇပႆႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈပႆႇႁူႉတႄႉၵေႃႈ တေမႃးထတ်းသၢင်ၵႂႃႇၸွမ်းၵၼ်။ ၵွပ်ႈပိူဝ်ႈဝႃႈ လွင်ႈၼႆႉ မၼ်းတေပဵၼ်ဝႆႉၼႂ်းလွင်ႈဢၼ်လၢၵ်ႇလၢႆး ဢၼ်တီႈပီႈၼွင်ႉၶဝ် ဢၼ်ဝႃႈ ၵႅတ်ႇၶႄၽႅၼ်ႇလိၼ်သိုၵ်းတႆးၶႃႈ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးထွမ်ႇၵႂႃႇၸွမ်းၵၼ် ၽိတ်းႁိုဝ်ထုၵ်ႇၼႆတႄႉၵေႃႈ ပီႈၼွင်ႉၶဝ် ၶိုၼ်းထတ်းသၢင်ပၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ လွင်ႈလွၵ်းလၢႆးၽႅၼ်ၵၢၼ်သိုၵ်းဝႃႉ UWSA သိုၵ်းဝႃႉ UWSA တႃႇတေသိမ်းဢဝ်မိူင်းတႆးၼၼ်ႉ ပဵၼ်လွင်ႈဢၼ်ၵူၼ်းမိူင်းတႆးလႄႈ ၽူႈလဵပ်ႈႁဵၼ်း ၸွမ်းလူၺ်ႈၵၢၼ်မိူင်းၶဝ် တူၺ်းႁၼ် လႄႈ ဝူၼ်ႉၸွမ်းမႃးတႄႉယဝ်ႉ။ တီႈတႄႉမၼ်း UWSA ဢမ်ႇလႆႈပိုၼ်ၽၢဝ်ႇၵမ်းသိုဝ်ႈဝႃႈ တေသိမ်းမိူင်းတႆးတင်းမူတ်း ၵူၺ်းၵႃႈ လၢႆးႁဵတ်းသၢင်ႈၶဝ်ၼၼ်ႉ မီးလွင်ႈလီၶဝ်ႈၸႂ် လွင်ႈလီပွင်ႇၸႂ် ၼင်ႇၼႆၶႃႈ။ ၼိုင်ႈ လၢႆးၵႂၢႆးၶၢၵ်ႈၼႃႈလိၼ် ဝႃႉ UWSA ၸႂ်ႉလၢႆးႁဵတ်းသၢင်ႈ ဢမ်ႇတိုၵ်းၵေႃႈ ႁႂ်ႈလႆႈၼႂ်းပၢင်တိုၵ်း 1027 ၼၼ်ႉၶႃႈ။ သိမ်းဝဵင်းတီႈလမ်ႇလွင်ႈ မိူဝ်ႈတပ်ႉသိုၵ်းဢူၼ်ႈဢွၼ်ႇမႃး ဝႃႉၶဝ်ၶဝ်ႈၵုမ်းၵမ်ဝဵင်းႁူဝ်ပၢင်ႇလႄႈ လၢႆလၢႆမိူင်း ၼႂ်းမိူင်းတႆးပွတ်းႁွင်ႇ။ ၵၢၼ်ပိုၼ်ၽၢဝ်ႇ ၶဝ်ပိုၼ်ၽၢဝ်ႇဝႃႈ ၶဝ်ႈမႃးယဝ်ႉ ၶဝ်ႈမႃး ပႂ်ႉပႃးလွင်ႈငမ်းယဵၼ်လႄႈ ႁႄႉၵင်ႈၵူၼ်းမိူင်း။ ၵူၺ်းၵႃႈ ၼႂ်းလွင်ႈတႄႉမၼ်း ပဵၼ်ၵၢၼ်မႃးပၵ်းသဝ်း ဢဵၼ်ႁႅင်းသိုၵ်းလႄႈ ၵုမ်းၵမ်ဢဝ်ၼႃႈလိၼ်ၵႂႃႇပႃးၼၼ်ႉယဝ်ႉ။ သွင် ၵၢၼ်ၸႂ်ႉဢူၺ်းလီ ၵၢၼ်ၸႂ်ႉဢူၺ်းလီ ဝႃႉဢမ်ႇတိုၵ်းတင်းသိုၵ်းမၢၼ်ႈၵမ်းသိုဝ်ႈတႄႉၵေႃႈ ၶဝ်ပဵၼ် ၵူၼ်းဢၼ်ၵမ်ႉၸွႆႈၶိူင်ႈၵွင်ႈၵၢင်ႇလႄႈ ၵူၼ်းၵမ်ႉထႅမ်ၽၢႆႇလင် ၸုမ်းဢူၺ်းလီ သၢမ်ၸုမ်း သၢမ်တီႈ ဢဵတ်ႉသ်ဢေႇ မိူၼ်ၼင်ႇ MDAA၊ TNLA လႄႈ AA ၼၼ်ႉၶႃႈယဝ်ႉ။ မိူဝ်ႈဢူၺ်းလီၶဝ် တိုၵ်းသိမ်းလႆႈဝဵင်း ၼႂ်းမိူင်းတႆးပွတ်းႁွင်ႇၼမ်မႃး ႁႅင်းသိုၵ်းမၢၼ်ႈၵေႃႈယွမ်းၵႂႃႇ လႅၼ်လိၼ်မိူင်းတႆးၵေႃႈ လႆႈတူၵ်းယူႇတႂ်ႈသိုၵ်းဝႃႉထႅင်ႈၵမ်းၼိုင်ႈ။ လၢႆးၼႆႉႁဵတ်းႁႂ်ႈဝႃႉ မီးဢမ်းၼၢတ်ႈၼိူဝ်ၸုမ်းသိုၵ်းတႆး SSPP လႄႈ သိုၵ်းမၢၼ်ႈၼႂ်းၵၢၼ်ဢုပ်ႇဢူဝ်း။ သၢမ် ၵၢၼ်ၵုမ်းၵမ်ပၢႆးမၢၵ်ႈမီး ၽႅၼ်ၵၢၼ်ဝႃႉၼႆႉ ဢမ်ႇၸႂ်ႈၵၢၼ်သိုၵ်းတိူင်းလိူင်ႇ ၶဝ်ဝၢင်းၽႅၼ်ၵုမ်းၵမ် လႅၼ်လိၼ်ၶႄႇ ၵုမ်းၵမ်ႁူဝ်ၸႂ် ၵၢၼ်ၵႃႉၶၢႆၼႂ်းမိူင်းတႆး ၶူဝ်းၶွင်သၽႃႇဝ ၶူဝ်းႁႄႈ ၵုမ်းၵမ်ႁႅင်းငိုၼ်း မိူၼ်ၼင်ႇမၢၵ်ႇႁိၼ်ႁႃယၢပ်ႇလႄႈ ထၢၼ်ႇႁိၼ်။ သီႇ လွင်ႈၶဵင်ႈတိုင် တင်းၸုမ်းသိုၵ်းတႆး ၵူၼ်းမိူင်းတႆးၵမ်ႈပႃႈၼမ် မီးလွင်ႈမႆႈၸႂ်ဝႃႈ ဝႃႉတေသိမ်းပႅတ်ႈမိူင်းတႆးႁႃႉ။ ယၢမ်းလဵဝ် ဝႃႉတူင်ႉၼိုင် ၼႂ်းမိူင်းတႆးပွတ်းၵၢင်လႄႈ ပွတ်းၸၢၼ်းၼမ်မႃး။ တပ်ႉမၢႆ 171 တီႈလႅၼ်လိၼ်ထႆး မိူင်းတူၼ် မိူင်းသၢတ်ႇၵေႃႈ ယိူင်းဢၢၼ်းၶႂၢၵ်ႈႁႅင်းသိုၵ်းလႄႈ ၼႃႈတီႈထႅင်ႈ ၵၢၼ်ဢၼ်ဝႃႉၵမ်ႉထႅမ် SSPP ၼၼ်ႉၵေႃႈ ထိုင်တီႈၼိုင်ႈမႃး မၼ်းတေၸၢင်ႈပဵၼ်ၵၢၼ်ၸႂ်ႉ SSPP ႁဵတ်းပၼ် တူဝ်တႅၼ်းၶိူင်ႈမိုဝ်း ၼႂ်းၵၢၼ်ဢုပ်ႇ ၼႂ်းၵၢၼ်ၵုမ်းၵမ်ပိုၼ်ႉတီႈတႆးၵေႃႈ ပဵၼ်လႆႈၶႃႈယဝ်ႉ။ ၽႅၼ်ၵၢၼ်ဝႃႉၼႆႉ မၼ်းဢမ်ႇၸႂ်ႈၵၢၼ်တိုၵ်းသိမ်း မိူၼ်ၼင်ႇသိုၵ်း ပၢၼ်ၵဝ်ႇ မၼ်းပဵၼ်ၵၢၼ်ၸိမ်ၶဝ်ႈ ၸွမ်းၵႄႈၵၢင် တီႈလႅၼ်လိၼ် လႄႈ ၵၢၼ်ၸႂ်ႉဢမ်ႇၼၢတ်ႈငဝ်ႈ တႃႇႁႂ်ႈပဵၼ်ၸဝ်ႈၶွင် ၼႃႈလိၼ်မိူင်းတႆး ၼမ်သေပိူၼ်ႈၼၼ်ႉၶႃႈယဝ်ႉ။ ပဵၼ် AI လႄႈ ဢၢတ်ႇ ၽႅၼ်ၵၢၼ်ဝႃႉ ၵုမ်းၵမ် SSPP ဢၼ်ဝႃႈၼၼ်ႉ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ယူႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢၼ်တီႈ ဢၼ်တီႈၶဝ်ႁဵတ်း ဢၼ်တီႈၶဝ်သၢင်ႈ ၼႂ်းဝၼ်းမိူဝ်ႈၼႆႉ SSPP ဢမ်ႇပွင်ႇၸႂ် ဢၼ်ဝႃႈၼၼ်ႉ ၵဝ်ၶႃႈဢမ်ႇဝႃႈ ဢမ်ႇပွင်ႇၸႂ် ဢမ်ႇၸႂ်ႈၶႃႈ။ ဢမ်ႇႁတ်းယုၵ်ႉႁူဝ်ၶဝ် ၵွပ်ႈပိူဝ်ႈထုၵ်ႇၼီႈဝႃႉၼမ်ၼႃႇ တႃႇတေဢဝ်မိူင်းတႆးၼၼ်ႉ သႂ်ႇတႅၼ်းပၼ်ၼီႈဝႃႉ ၼၼ်ႉတႄႉ ၶႃႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ တေပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႉ UWSA ၶွတ်ႇထႅဝ် ၸွတ်ႇတူဝ်ႈၵူႈတီႈ ၼႂ်းမိူင်းတႆးၼႆႉၼႆႉ မိူၼ်ၸိူင်ႉၼင်ႇ ၽၢႆႇတူၵ်းၶူင်းၼႆႉ မိူဝ်ႈဢွၼ်တၢင်းၼႆႉ ဝႃႉ UWSA ဢမ်ႇမီးယဝ်ႉၶႃႈၼႃႇ။ ဝၢႆးသေ ပီ 2015 တေႃႇမႃးထိုင်ပီ 2024 ၼႆႉ ႁဵတ်းသင်လႄႈ ဝႃႉၸွတ်ႇလႆႈၵူႈတီႈၼႆႉ ၵဝ်ၶႃႈတေမႃးသပ်းလႅင်းၼႄဢိတ်းၼိုင်ႈ။ လွင်ႈပိူင်ပဵၼ်ဢၼ်ၼႆႉ ပိူၼ်ႈဝႃႈ ဢၼ်ၼႆႉ ဢၼ်ဝႃႉလႆႈၼႃႈတီႈၵုမ်းၵမ်ၵႂႃႇလႄႈ လႆႈဢုပ်ႉပိူင်ႇၼႃႈတီႈၵႂႃႇၸိူဝ်းၼႆႉၼႆႉ ဢမ်ႇၸႂ်ႈဝႃႈ ဝႃႉငိူဝ်ႈသေဝႃႉလႆႈၵႂႃႇၶႃႈ။ ဢၼ်ၼႆႉပဵၼ်တႆးငိူဝ်ႈထႅင်ႈၶႃႈ။ ပေႃးဝႃႈတႆးငိူဝ်ႈၼႆၵေႃႈ သမ်ႉပႃးၵဝ်ၶႃႈ ၸၢႆးဝၼ်းၵေႃႉၼိုင်ႈ။ ဢၼ်ဝႃႈတႆးငိူဝ်ႈၼႆႉ သမ်ႉဝႃႈ ဢမ်ႇၸႂ်ႈၵူၼ်း ဢမ်ႇၸႂ်ႈၽၵ်းၵႃႇၵူၼ်းမိူင်း။ ဢၼ်ဝႃႈတႆးငိူဝ်ႈ ဢၼ်ဝႃႈၼႆႉ သမ်ႉပဵၼ်ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ဢၼ်ငိူဝ်ႈသေပိူၼ်ႈၶႃႈၼႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၵၢၼ်ဢၼ်ဝႃႈၸုမ်းသိုၵ်းယိပ်းၵွင်ႈၵၢင်ႇၸုမ်းၼႆႉၼႆႉ သမ်ႉငိူဝ်ႈသေပိူၼ်ႈၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈဝႃႈ မၼ်းၶႂ်ႈမီးဢႃႇၼႃႇ ၶႂ်ႈမီးၼႃႈ ၶႂ်ႈမီးတႃ ၶႂ်ႈႁဵတ်းလွၵ်းလၢႆးပၢႆးမၢၵ်ႈမီး ၼႂ်းသုၼ်ႇတူဝ်မၼ်းၼႆႉ ၸင်ႇလႆႈဢဝ်ၼႃႈတိူဝ်ႉၵၢၼ်မိူင်းၵၢၼ်သိုၵ်းသေ မႃးလွၵ်ႇလႅၼ် ၵဵပ်းသိုၵ်းပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၵဵပ်းၶွၼ်ႇပေႃႈမႄႈပီႈၼွင်ႉၵူၼ်းမိူင်းယူႇ ၵူႈပီၵူႈပီ။ 1 ပီ 1 လိူၼ် 1 လိူၼ်ထိုင် 1 ပီၼႆႉ ၵဵပ်းယူႇၵူႈလိူၼ်လိူၼ်လိူၼ်ၼႆႉ တေႃႇပေႃးထိုင် 1 ပီၼႆႉ ၵူၼ်းမိူင်းဢမ်ႇၵွတ်ႇ ၵူၼ်းမိူင်းဢမ်ႇၽၢၼ် ၵူၼ်းမိူင်းႁဵတ်းၵၢၼ်ပေႃးတေတၢႆၼႆႉ ၶဝ်တမ်းပႆႇႁၼ်ၸႂ်ထႅင်ႈၶႃႈ။ ၶဝ်တမ်းပႆႇႁၼ်ၸႂ်ထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်တီႈဢၼ်ၶဝ်ႁဵတ်းယူႇၼႆႉ မၼ်းပဵၼ်ၵၢၼ်ဢၼ်လွၵ်ႇလႅၼ်တႃပေႃႈမႄႈပီႈၼွင်ႉၵူၼ်းမိူင်းသေတႃႉ တေႁဵတ်းပၼ်ၶီႈၶႃႈဝႃႉ ၸုမ်းဝႃႉ UWSA ဢၼ်ၵဝ်ၶႃႈယၢမ်ႈလၢတ်ႈမႃးတႃႇသေႇဝႃႈ ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ႁဝ်းၶႃႈၼၼ်ႉ ငဝ်ႈၸိုင်ႈမၼ်းပဵၼ်သိုၵ်းဝႃႉ UWSA တပ်ႉသိုၵ်းဝႃႉ UWSA မိူင်းတူၼ် ၸုမ်း 171 ၼႆႉ မိူဝ်းယိပ်းၵုမ်းၵမ်လႄႈ ပိူၼ်ႈဢဝ်လွၵ်းလၢႆးဢၼ်ဝႃႈ ပၢင်တိုၵ်း ပၢင်တိုၵ်းယဵၼ်ဢၼ်ဝႃႈၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ပၢင်တိုၵ်းယဵၼ်ဢၼ်ဝႃႈၼႆႉ တိုၵ်းဢဝ်လူၺ်ႈဢမ်ႇ သဵင်ၵွင်ႈဢမ်ႇတႅၵ်ႇ သဵင်ၵွင်ႈဢမ်ႇတႅၵ်ႇ ၵူၼ်းသိုၵ်းၶဝ်ဢမ်ႇတၢႆ ၵူၼ်းသိုၵ်းၶဝ်ဢမ်ႇတၢႆ ၵူၺ်းၵႃႈႁဵတ်းသင်လႄႈ ၶဝ်သမ်ႉၶႂၢၵ်ႈၼႃႈတီႈဢုပ်ႉပိူင်ႇၵႂႃႇလႆႈၼမ်သေပိူၼ်ႈၼၼ်ႉၼႆႉ ဢၼ်ၼႆႉပိူၼ်ႈဝႃႈ ပၢင်တိုၵ်းယဵၼ်။ ပၢင်တိုၵ်းယဵၼ်ဢၼ်ဝႃႈၼႆႉ မၼ်းလီၵူဝ်သေ ပၢင်တိုၵ်းဢၼ်သဵင်ၵွင်ႈတႅၵ်ႇၼၼ်ႉၵွၼ်ႇၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈၸင်း SSPP ၼႃႇၼႆ ဢမ်ႇၸႂ်ႈ။ ၵူၺ်းၵႃႈ ၵဝ်ၸင်းတၢင်းဝူၼ်ႉဢၼ်ငိူဝ်ႈငိူဝ်ႈလႄႈ လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးမႃး တႃႇပီယၢဝ်းၶၢဝ်းႁိုင်ၼၼ်ႉၶႃႈ။ ပေႃးပဵၼ်ၵူၼ်းမိူင်းတႆးၼႆႉ မၼ်းဝိပ်ႇၺၢၼ်းၵူႈလွင်ႈလွင်ႈ ၵဵပ်းၶွၼ်ႇၵူႈလွင်ႈလွင်ႈ ၵဵပ်း ဢဝ်ၵူႈသႅမ်ႇသႅၼ်းပိူင်ၼႂ်းမိူင်းတႆး ၶၢႆၵိၼ်ၽႅၼ်ႇလိၼ်ဢမ်ႇၵႃး ၶၢႆၵိၼ်ပႃးၵူၼ်းမိူင်းတႆး ၸႃႉၵႂႃႇၸိူဝ်းၼႆႉ မၼ်းလီႁဵတ်းတပ်ႉသိုၵ်းယူႇၶႃႈႁႃႉၼႆ ၶႃႈႁဝ်းၶႂ်ႈထၢမ်တူၺ်းၸိူင်ႉၼႆၽွင်ႈၶႃႈ။ ၵွပ်ႈပိူဝ်ႈၵၢၼ်ဢၼ်တီႈၶဝ်ႁဵတ်းမႃး ပီယၢဝ်းၶၢဝ်းႁိုင်ၼႆႉ မၼ်းထိုင်ယိူင်းမၢႆလႆႈသေပွၵ်ႈ။ ၵွပ်ႈပိူဝ်ႈဝႃႈ ဢဝ်လွင်ႈတၢင်းပႅတ်ႉလႅၼ် ဢဝ်လွင်ႈတၢင်းဢၼ် ၵႅၵ်ႉၵႅၵ်ႉၼၼ်ႉသေ မႃးလွၵ်ႇပေႃႈမႄႈပီႈၼွင်ႉၵူၼ်းမိူင်း မႃးတဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းယူႇလႄႈ မၼ်းထိုင်လႆႈၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵဝ်ၶႃႈတေလၢတ်ႈၼႄႁေ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ၵႂႃႇလၢတ်ႈၼႆႉ ဢမ်ႇၸႂ်ႈဝႃႈ မၼ်းၼႆႉ မၼ်းယူႇၼွၵ်ႈမိူင်းႁေ မႃးသႄႉႁဝ်းယူႇတိၵ်းတိၵ်းၼႆႉ မၼ်းဢမ်ႇၸႂ်ႈလၢႆးမၼ်းၼႆႉ။ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ပေႃးသူမီးဢွၵ်းဢေႃဝူၼ်ႉတူၺ်းလႄႈၼႃႇ။ မိူဝ်ႈဢၼ် RCSS ထူဝ်းၶိုၼ်ႈမိူင်းတႆးပွတ်းႁွင်ႇ ၽႂ်လႃႇလႃႇ ပိုတ်ႇၼႃႈသိုၵ်းၸူးဢွၼ်တၢင်း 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 ဢၼ်ဝႃႈၼႆႉ တီႈမိူင်းၵိုင် SSPP ပဵၼ်ၵူၼ်းပိုတ်ႇၼႃႈသိုၵ်းဢွၼ်တၢင်း။ ဢၼ်ထီႉသွင်မႃး ၶိုၼ်ႈမိူဝ်းတီႈၼႂ်းၸႄႈဝဵင်းၵျွၵ်ႉမႄး ပဵၼ်သိုၵ်းလွႆ ပိုတ်ႇၼႃႈသိုၵ်းၸူး RCSS ဢွၼ်တၢင်း။ မိူဝ်ႈပၢၼ် RCSS ၶိုၼ်ႈမိူဝ်းထိုင်ၵျွၵ်ႉမႄးလႄႈ သိုၵ်းလွႆ ပိုတ်ႇၼႃႈသိုၵ်းၸူး RCSS ၼၼ်ႉ မိူဝ်ႈပၢၼ်ၼၼ်ႉၼၼ်ႉ ပဵၼ်ၸုမ်း SSPP ၼႆႉ ပဵၼ်ၵူၼ်းသွၼ်ၵၢၼ်သိုၵ်းလႄႈ ၸွႆႈထႅမ်လွင်ႈလၢၵ်ႈၼၢၵ်ႈၵွင်ႈၵၢင်ႇ တီႈသိုၵ်းလွႆသေ ၸင်ႇလႆႈပိုတ်ႇပၢင်တိုၵ်းၸူး RCSS တီႈၵျွၵ်ႉမႄးၼၼ်ႉ ၸွင်ႇၸႂ်ႈၶႃႈ။ ၵမ်းၼႆႉ မိူင်းတႆးပွတ်းႁွင်ႇ ယွၵ်းယွႆးၵွႆၽီယဝ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ RCSS ၼၼ်ႉၼႆႉ ဢမ်ႇယွမ်းထွႆ ဢမ်ႇယွမ်းၵွႆလႃးလႃး ၵႂႃႇႁူမ်ႈႁွမ်းၸွမ်းၸုမ်းသိုၵ်းဝႃႉဢွၼ်တၢင်း။ ဢၼ်ၼႆႉ ႁူမ်ႈႁွမ်းမႃး သိုၵ်းလွႆယဝ်ႉ ဢမ်ႇပေႉသိုၵ်း RCSS လႆႈ တႃႇတေလိုပ်ႈတိုၵ်း RCSS ၼၼ်ႉ ႁႂ်ႈမၼ်းပေႃးဢွင်ႇပေႉၼႆ ဢမ်ႇလႆႈ။ လႅတ်ႈၵႂႃႇႁူၺ်းသူၺ်းဢဝ်ၸုမ်းသိုၵ်းဝႃႉၼႆႉ ၶဝ်ႈမႃးတိုၵ်းၸွမ်း RCSS မႃးသႂ်ႇသိူဝ်ႈၶူဝ်းသိုၵ်း SSPP သေ လမ်းတိုၵ်း RCSS မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး မိူၼ်ၸိူင်ႉၼင်ႇ ႁူးသူၼ် သင်သိင်ၸၵ်ႉ ၵႂႃႇၸိူဝ်းၼႆႉ ၸုမ်းသင်လႃႇ ၸုမ်းဝႃႉ UWSA သႂ်ႇသိူဝ်ႈၶူဝ်းသိုၵ်း SSPP သေ သႂ်ႇသိူဝ်ႈၶူဝ်းသိုၵ်းလွႆ TNLA သေ လမ်းတိုၵ်းၶဝ် ၼႂ်းဝၼ်းမိူဝ်ႈၼၼ်ႉ။ ပေႃးႁဝ်းၶိုၼ်းမႃးဝႃႈ ပေႃးၼိုင်ႈ ၶူဝ်းယွၵ်ႈမႃႁဝ်ႇ ၶူၼ်ႉၵႂၢမ်းၵဝ်ႇၽိတ်းၵၼ် ၼႂ်းဝၼ်းမိူဝ်ႈၼႆႉ SSPP မၼ်းပႆႇပွင်ႇၸႂ်ၶႃႈလႃႇ။ တႄႇဢဝ်ပီ 2025 တေႃႇမႃးထိုင်ပီ 2026 ၼႆႉ SSPP ပွင်ႇၸႂ်ဢၼ်ဝႃႈၼၼ်ႉ မီးတီႈလႂ်ၶႃႈ။ ဢမ်ႇပႆႇပွင်ႇၸႂ်သေတီႈ ဢမ်ႇပွင်ႇၸႂ်သေလွင်ႈ။ ဢၼ်ၶဝ်ႁဵတ်းယူႇၼၼ်ႉ လွၵ်းလၢႆးပၢႆးမၢၵ်ႈမီးၶဝ်ၵူၺ်း။ ၼိုင်ႈ တေလႆႈၵဵပ်းၶွၼ်ႇၵိၼ် လွင်ႈလဝ်ႈပၢၼ်ႇ မႃးၶုတ်းထၢၼ်ႇႁိၼ်ၼႂ်းမိူင်းတႆး မႃးၶုတ်းၶမ်းၼႂ်းမိူင်းတႆး။ သွင် တေလႆႈဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ ႁႂ်ႈမႃးတဝ် ႁႂ်ႈမႃးဢဝ်ၼႃႈတီႈ ပိုၼ်ႉတီႈၸိူဝ်းၼၼ်ႉ ႁဵတ်းလွၵ်းလၢႆးပၢႆးမၢၵ်ႈမီးၸုမ်းၶႄႇမေႃလႅၼ်။ သၢမ် ႁႄႉႁၢမ်ႈၵူၼ်းမိူင်း တေဢမ်ႇလႆႈဢွၵ်ႇဝၢၼ်ႈ တေဢမ်ႇလႆႈၵႂႃႇၸမ်တီႈၼၼ်ႈတီႈၼႆႈ။ ဢၼ်ၼႆႉၵူၺ်းၼႃႇ SSPP ၶဝ်ႁဵတ်းၼႂ်းဝၼ်းမိူဝ်ႈၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈလႄႈ ၼႃႇ ၶိုၼ်းၵႂႃႇထတ်းတူၺ်းၶႃႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၵၢၼ်လွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်း၊ မၼ်းပဵၼ်ၵၢၼ်လွၵ်ႇလႅၼ် ၵူၼ်းတင်းၵမ်ႇၽႃႇ ၼင်ႇႁိုဝ်ဝႃႈ ပိူၼ်ႈတေယုမ်ႇယမ်ၶဝ်ၼၼ်ႉ ၶဝ်ၼႅတ်ႈၶတ်းၸႂ်။ မိူၼ်ၸိူင်ႉၼင်ႇ ၸဝ်ႈပၢင်ၾႃႉ ဢၼ်ဝႃႈဢွၵ်ႇတူဝ်မႃးႁေ တႃႇတေမႃးဢုပ်ႇဢူဝ်းၵၼ် ဢိူၼ်ႈဝႃႈၼၼ် ၸဝ်ႈပၢင်ၾႃႉ တွင်ႈဝၢႆႇၼႃႈႁႃၸဝ်ႈယွတ်ႈသိုၵ်းၶႃႈ ဢမ်ႇၶႃႈ။ ႁမ်ႉႁႅင်းလႄႈ သမ်ႉဝၢႆႇၼႃႈၵႂႃႇႁႃၸုမ်းသိုၵ်းၵူဝ်းၵၢင်ႉ MNDAA တင်းၶႃႈလႃႇ။ ဢၼ်ၼႆႉ ၶႂ်ႈလႆႈလွင်ႈၽွမ်ႉႁူမ်ႈတႆးႁႃႉ၊ ဢမ်ႇၼၼ် ၶႂ်ႈပဵၼ်ၶီႈၶႃႈၵူၼ်းၸၢဝ်းၶိူဝ်းၵႂႃႇထႅင်ႈ၊ ဢၼ်တေထုၵ်ႇၼီႈတိတ်းသိၼ်ပိူၼ်ႈၵႂႃႇထႅင်ႈၼၼ်ႉ ၸဝ်ႈႁဝ်းၶတ်းၸႂ်တႃႇၼႂ်းမုၵ်ႉၸုမ်းၸိူင်ႉၼၼ်ၶႃႈ။ ၶႃႈႁဝ်းယုမ်ႇယမ်ဝႃႈ ႁူဝ်ပၢၵ်ႇတဵမ်ၼၼ်ႉ ၸဝ်ႈပၢင်ၾႃႉ ဢၼ်ၵႂႃႇႁႃသိုၵ်းၵူဝ်းၵၢင်ႉၼၼ်ႉ ပဵၼ်ဢၼ်ပိူၼ်ႈဢဝ်သုပ်ႇဢဝ် ၶႆမၼ်းမၼ်း ႁိုဝ် လိူတ်ႈမၼ်း ဝၢင်းမဵဝ်းမဵဝ်းႁေ ၵႂႃႇသမ်ႉပၼ်ၵေႃႉဢၼ်တေမႃးတႅၼ်းၸဝ်ႈပၢင်ၾႃႉလႆႈ ၼင်ႇႁိုဝ်မႃး တေမႃးလွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးဝႃႈ ၸဝ်ႈပၢင်ၾႃႉပႆႇတၢႆလူးၼႆ ဢၼ်ၼၼ်ႉဢၼ်ၼႆႉၼႆ ၵဝ်ၶႃႈဢမ်ႇယုမ်ႇၶႃႈ ၸဝ်ႈပၢင်ၾႃႉဢမ်ႇပႆႇတၢႆ။ ၵူၺ်းၵႃႈ ဢၼ်ၵဝ်ၶႃႈယုမ်ႇယမ်တႄႉ ပိူၼ်ႈတေမႃးသုပ်ႇဢဝ် ပိူၼ်ႈတေမႃးဢဝ်ၶႆမၼ်းမၼ်းႁိုဝ် ဢၼ်တီႈဝႃႈ ၼိူဝ်ႉမၼ်းႁိုဝ် ဢမ်ႇၼၼ် ဢွၵ်းဢေႃမၼ်းႁိုဝ် ဢမ်ႇၼၼ် လိူတ်ႈမၼ်းႁိုဝ်ၼႆ ဢၼ်ပိူၼ်ႈတေၵႂႃႇသိတ်ႇႁဵတ်းပဵၼ် ႁႂ်ႈၵႂႃႇတႅင်ႇႁႂ်ႈမၼ်းမိူၼ်ၸိူင်ႉၼင်ႇဝႃႈ ဢဝ်ပုင်ႇ AI တႅင်ႇၼၼ်ႉၶႃႈၼႃႇ။ ဢၼ်ၼႆႉႁေ ၵႂႃႇႁဵတ်းႁႂ်ႈမၼ်းမိူၼ်မႃး ဢေႃႈ ဢၼ်ၼႆႉဢႃႈ ၸဝ်ႈပၢင်ၾႃႉၼႆႉ ႁဝ်းမႃးတူၺ်း ၽႂ်ၶႂ်ႈယုမ်ႇၵေႃႈယုမ်ႇၶႃႈ၊ ၵဝ်ၶႃႈၸၢႆးဝၼ်းတႄႉ တိုၼ်းဢမ်ႇယုမ်ႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၽႅၼ်ၵၢၼ်ဢၼ်ၼႆႉ မၼ်းလုၵ်ႉမႃးတီႈမိူင်းၶႄႇလၢႆလၢႆ ဢၼ်တေမႃးလွၵ်ႇလႅၼ်တႃပေႃႈမႄႈပီႈၼွင်ႉၵူၼ်းမိူင်းတႆးယူႇၼႆႉ။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ မၼ်းတိုၵ်ႉမႃးၶိုၼ်ႈယႂ်ႇႁိူဝ်ႈႁိူင်း တိုၵ်ႉမႃးလႆႈယိပ်းၽူင်းယိပ်း မီးၼိူဝ်ၶၢဝ်ႇ လိူဝ်ဢွၼ်ႇလၢႆး ဢွၼ်ႇလၢႆးၸိူင်ႉၼႆ ႁဝ်းတိုၵ်ႉတူၵ်းလူၼ်ႈမူတ်းၶႃႈဢေႃႈ။ ၵွပ်ႈပိူဝ်ႈသင်လႄႈ ႁဝ်းတူၵ်းလူၼ်ႈၶႃႈလႃႇ။ ၵွပ်ႈဝႃႈ မိူင်းႁဝ်းၼၼ်ႉ မၼ်းပဵၼ်မိူင်းဢၼ်တူၵ်းတႅမ်ႇ။ မိူင်းဢၼ်တူၵ်းတႅမ်ႇၼႆႉ မၼ်းၸႂ်ႈဝႃႈ ပၢႆးမၢၵ်ႈမီးႁဝ်းၼၼ်ႉ မၼ်းမီး ဢမ်ႇၸႂ်ႈ ၼိူဝ်လိၼ်တႂ်ႈလိၼ်ႁဝ်းၶႃႈ မီးမိူၼ်ပိူၼ်ႈၵူႈမဵဝ်း။ ၵူၺ်းၵႃႈ ဢၼ်တူၵ်းတႅမ်ႇၼၼ်ႉ ယွၼ်ႉတပ်ႉသိုၵ်းဢမ်ႇမေႃႁဵတ်းၶဝ်၊ ယွၼ်ႉတပ်ႉသိုၵ်းၼၼ်ႉ ၸႂ်ႉဢႃႇၼႃႇတပ်ႉသိုၵ်းႁေ ဝၢင်းၸီးၵၢၼ်တပ်ႉသိုၵ်းၼၼ်ႉ ပဵၼ်ဢႃႇၼႃႇၼိူဝ်ၵူၼ်းမိူင်းတင်းပိုၵ်းလႄႈ မၼ်းၸင်ႇဝႃႈ ဢမ်ႇမီးတီႈၶိုၼ်ႈယႂ်ႇၶႃႈၼႃႇ။ လွင်ႈတၢင်းၸိူဝ်းၼႆႉ သူၸဝ်ႈၶႂ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ၶႃႈၵေႃႈဢမ်ႇဝႃႈသင်။ ဢၼ်ၼႆႉ ၵဝ်ၶႃႈဢွၵ်ႇမႃးသပ်းလႅင်းၼႄၸိူင်ႉၼႆၵူၺ်း။ လွင်ႈဢၼ်ဝႃႈ သိုၵ်းဝႃႉ UWSA လႄႈ SSPP ဢၼ်ဝႃႈၼၼ်ႉ ၵဝ်ၶႃႈယုမ်ႇယမ်ဝႃႈ မၼ်းတိုၼ်းပဵၼ်ၸုမ်းလဵဝ်ၵၼ်ၵူၺ်း။ ပေႃးပဵၼ်တႆးၸႅတ်ႈတႆးၸၢင်ႇပေႃးၼႆ ပေႃးပဵၼ်တႆးၸႅတ်ႈတႆးၸၢင်ႇၼႃႇ သူၸဝ်ႈလီပွင်ႇၸႂ်ယဝ်ႉၶႃႈ။ ဢၼ်ယွမ်းႁဵတ်းၶီႈၶႃႈလႄႈ တႃႇတေဝႅၵ်ႇၵွင်ႈသေ ပႂ်ႉႁဵတ်းၵိၼ်ၶီႈၶႃႈပိူၼ်ႈႁေ ပႂ်ႉပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းယူႇၼၼ်ႉ လီပွင်ႇၸႂ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈသူၵိၼ်ၶဝ်ႈၼၼ်ႉ ၵိၼ်ၶဝ်ႈၵူၼ်းမိူင်း ၵူၺ်းၵႃႈသမ်ႉႁဵတ်းပၼ်ၵၢၼ်ပိူၼ်ႈ၊ ဢၼ်ႁဵတ်းပၼ်ၵၢၼ်ပိူၼ်ႈၼၼ်ႉသမ်ႉ ၵူၼ်းလူင်သူသမ်ႉၵိၼ်ငိုၼ်းပိူၼ်ႈ သူသမ်ႉၶိုၼ်းၵိၼ်ၶဝ်ႈၵူၼ်းမိူင်းႁေ ၵႂႃႇပေႉၵိၼ်ၵူၼ်းမိူင်းၼၼ်ႉ မၼ်းၼႃႇသေမႃဢိတ်းၶႃႈဢေႃႈၼႃႇ။ ႁဝ်းလဵင်ႉမႃၼၼ်ႉ ႁဝ်းလဵင်ႉဝႆႉႁႂ်ႈမၼ်းႁဝ်ႇ မိူဝ်ႈမီးၽူႈၶဵၼ်ၶဝ်ႈမႃးႁႃႁိူၼ်းႁဝ်း မိူဝ်ႈႁဝ်းလပ်းႁဝ်းၼွၼ်းယူႇၼၼ်ႉၶႃႈဢေႃႈ။ ၵူၺ်းၵႃႈသူၼႆႉၼႆႉ ၵူၺ်းၵႃႈသူၼႆႉတႄႉ သမ်ႉပဵၼ်ၸိူင်ႉႁိုဝ်လႃႇ။ သမ်ႉပဵၼ်ဝႃႈ ၼႂ်းၵၢၼ်ဢၼ်သူႁဵတ်းယူႇၼၼ်ႉ ပဵၼ်ၵၢၼ်ဢၼ်တႃႇၸိူဝ်ႉၸၢတ်ႈဢိူဝ်ႈ။ ဢၼ်ၼၼ်ႉ သူၶိုၼ်းလႅၼ်သူတူဝ်ၶိုၼ်းၵူၺ်း၊ ၶိုၼ်းလႅၼ်တူဝ်သူၶိုၼ်းၵူၺ်း။ ၵူၺ်းၵႃႈ ဢၼ်ဢႃႇၼႃႇသူမီးၼၼ်ႉ သူၵေႃႈဝူၼ်ႉဝႃႈ ဢႃႇၼႃႇၵွင်ႈၵဝ်ယူႇၼႆႉ မၼ်းမီးၵွင်ႈယူႇၼႂ်းမိုဝ်းၵဝ်ၼႆႉ ဢႃႇၼႃႇၵဝ်တိုၼ်းယႂ်ႇၵူၼ်းမိူင်း။ ၵူၺ်းၵႃႈ ၵုင်ႇမုၼ်ၽႅၼ်ႇလိၼ်လႄႈ ၵုင်ႇမုၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢွႆႇၶဝ်ႈသူၼၼ်ႉ သူလိုမ်းဝူၼ်ႉဢႃႈၼႃႇ။ ပေႃးၵဝ်ၶႃႈမႃးလၢတ်ႈဢၼ်ၼႆႉ လီၸဵပ်းၸႂ်ၶဝ်။ ၵွပ်ႈသင်လႄႈ ၵဝ်ၶႃႈၸဵပ်းၸႂ်လႃႇ။ ၵွပ်ႈပိူဝ်ႈဝႃႈ ၵဝ်ၶႃႈပဵၼ်ၵူၼ်းမိူင်းတႆးၵေႃႉၼိုင်ႈ ႁဵတ်းသင်လႄႈ ၵဝ်ၶႃႈလႆႈၽၢတ်ႇဝၢၼ်ႈယၢၼ်မိူင်း မႃးယူႇမိူင်းပိူၼ်ႈလႃႇ။ လႆႈၽၢတ်ႇဝၢၼ်ႈယၢၼ်မိူင်း မႃးယူႇမိူင်းပိူၼ်ႈၶႃႈလႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈဝႃႈ ၽၢတ်ႇဝၢၼ်ႈယၢၼ်မိူင်း မႃးယူႇမိူင်းပိူၼ်ႈယဝ်ႉ ၵမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်။ ႁဝ်းၶႃႈတေႁဵတ်းၸိူင်ႉႁိုဝ်။ ၵွပ်ႈပိူဝ်ႈဝႃႈ ဢၼ်ႁဝ်းႁဵတ်းလႆႈၵေႃႈ ႁဝ်းလူဝ်ႇလႆႈႁဵတ်းၶႃႈ။ ဢၼ်ႁဝ်းလူဝ်ႇလႆႈပိုၼ်ၽႄႈ ႁႂ်ႈၵူၼ်းမိူင်းလႆႈႁူႉလႆႈႁၼ် လွင်ႈတၢင်းၵႅၵ်ႉ လွင်ႈတၢင်းပႅတ်ႈလႆႈ ၸုမ်းသိုၵ်းဢၼ်ၼႆႉၼႆႉ ႁဝ်းၵေႃႈလူဝ်ႇလႆႈၶတ်းၸႂ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ဝႃႉၸွတ်ႇၵႂႃႇသဵင်ႈၵူႈတီႈယဝ်ႉ SSPP တွင်ႈတေႁဵတ်းသင်လႆႈၶႃႈ၊ ဢမ်ႇႁဵတ်းသင်လႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ၵေႃႉသီႇသင်ႇ ၶေႃႈသီႇသင်ႇ ဢၼ်တီႈတေလႆႈႁပ်ႉၼၼ်ႉ ၼိုင်ႈ မႂ်းတေလႆႈၶၢင်ႈၼႃႈတီႈၵႂႃႇၸူး RCSS၊ သွင် မႂ်းႁၼ်ၼႃႈတီႈ RCSS တူင်ႉၼိုင်ဢီးလွတ်ႈ မႂ်းတေလႆႈၶဝ်ႈၵႂႃႇႁႄႉၵင်ႈ။ ဢၼ်ၼႆႉ တေလႆႈႁပ်ႉဢဝ်တဵမ်တဵမ်ၶႃႈၼႆႉ။ ပေႃးသူၸဝ်ႈဢမ်ႇယုမ်ႇ ပႂ်ႉတူၺ်းၶႃႈ။ ၼႂ်းၶၢဝ်းတၢင်းဢၼ်မၢၼ်ႈမိပ်ႇငႅၼ်းၼႆႉ ၼင်ႇႁိုဝ်ဝႃႈ ဝႃႉတင်းမၢၼ်ႈ လမ်ႇၼမ်ႉယၵ်ႉမိုဝ်းၵၼ်ႁေ ၼင်ႇႁိုဝ် SSPP ၼၼ်ႉတေသင်ႇ ၼင်ႇႁိုဝ်သိုၵ်း ယွၼ်းၼွမ်းၶႃႈ ၼင်ႇႁိုဝ်သိုၵ်းဝႃႉ UWSA တေလႆႈၼႃႈတီႈၽိူမ်ႉလႄႈ တေႁႂ်ႈ SSPP ၼၼ်ႉ ၸႂ်လမ်ႁင်း RCSS။ ၵွပ်ႈသင်လႄႈ RCSS လႄႈ SSPP တေၸႂ်လမ်ၵၼ် ဢၼ်ဝႃႈၼၼ်ႉ RCSS တႄႉ ဢမ်ႇၸႂ်လမ်ၶႃႈ။ RCSS တႄႉ ပွင်ႇၸႂ်ၶဝ်ၵၼ်ၼႆႉ ၼႃႇ RCSS ပွင်ႇၸႂ်ၶႃႈ။ ၵွပ်ႈသင်လႄႈ RCSS ပွင်ႇၸႂ်ၶႃႈလႃႇၼႆ ၼိုင်ႈ RCSS ၼၼ်ႉ တႃႇတေပိုၼ်ၼႃႈသိုၵ်းၸူး SSPP ၼၼ်ႉမီး။ သွင် လွင်ႈဢၼ် RCSS တေႁၵ်းလင် SSPP မီး။ ၵူၺ်းၵႃႈ SSPP ၼႆႉ တေဝူၼ်ႉဝႃႈ ဢေႃႈ ၸုမ်း RCSS ၼႆႉ ၵႂႃႇလူင်းလၢႆးမိုဝ်းၵိုတ်းတိုၵ်း NCA တေဢဝ်ၵႂႃႇဢုပ်ႇၵၼ်တင်းမၢၼ်ႈႁေ ႁႂ်ႈမၢၼ်ႈၼၼ်ႉ မႃးဝီပ်ႇႁႂ်ႈႁဝ်း မႃးလိုမ်း မႃးလမ်းႁႂ်ႈႁဝ်းႁေ မၢၼ်ႈတင်းဝႃႉၼၼ်ႉ ၵႂႃႇဢုပ်ႇၵၼ်ၸိူင်ႉၼႆႁေ ၼင်ႇႁိုဝ် SSPP တေၸႂ်လမ်ႁေ ပိုတ်ႇၼႃႈသိုၵ်းၸူး RCSS ထႅင်ႈၵမ်းၼိုင်ႈ။ တွင်းသူယုမ်ႇၵဝ်ၶႃႈၸၢႆးဝၼ်းတႄႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈယုမ်ႇယမ်ဝႃႈ ၼႂ်းၵူၼ်းသိုၵ်း SSPP ၵမ်ႈပႃႈၼမ်ၼၼ်ႉ တိုၵ်ႉငိူဝ်ႈယူႇၶႃႈ။ ၵမ်ႈပႃႈၼမ်ၶႃႈၼႃႇ တိုၵ်ႉငိူဝ်ႈယူႇ။ ၵူၼ်းဢၼ်ပွင်ႇၸႂ်လႄႈ ဢၼ်မီးတၢင်းႁူႉတၢင်းႁၼ်ၼၼ်ႉ တိုၵ်ႉမီးၵမ်ႉၵေႇၶႃႈ။ ၵူၼ်းၵမ်ႉၵေႇၼၼ်ႉၼႆႉ မၼ်းတေႁဵတ်းႁႂ်ႈပေႉလႆႈၵူၼ်းတင်းၼမ် ဢၼ်ငိူဝ်ႈၼၼ်ႉၼႆႉ ၶႂ်ႈယၢပ်ႇၶႃႈ။ ၵူၼ်းႁဝ်းၶႃႈၼႆႉ ပေႃးလႆႈငိူဝ်ႈယဝ်ႉၼႆ တႃႇတေႁဵတ်းႁႂ်ႈမၼ်းလႅတ်းၶိုၼ်ႈမႃးၼၼ်ႉ ဢမ်ႇပႆႇၸႂ်ႈငၢႆႈငၢႆႈၶႃႈ။ ၸႂ်ႉၶၢဝ်းတၢင်းထႅင်ႈ 100 ပီ 1000 ပီၵွၼ်ႇၶႃႈ။ ႁႃႉ ဢၼ်ၼႂ်းၸႄႈဝဵင်းၸိူဝ်းၼႆႉ ဢၼ်တီႈမၢၼ်ႈလိုပ်ႈ ဢၼ်မၢၼ်ႈၶႂၢၵ်ႈယူႇၼႆႉၼႆႉ ၼိုင်ႈ ဝႃႉၵေႃႈသႂ်ႇၶူဝ်း SSPP ၶူဝ်းၶဵဝ်၊ သွင် ၶူဝ်းၶဵဝ်ၵေႃႈသမ်ႉၶၢႆသိူဝ်ႈၶူဝ်းၶဝ် ဢမိၵ်ႈတသိၵ်ႈၶဝ် သိုၵ်းဢၼ်ငိူဝ်ႈငႃႈၶဝ်ၼၼ်ႉ ၶၢႆပၼ်တူၺ်းၸုမ်းသိုၵ်းဝႃႉထႅင်ႈ။ ဢၼ်ၼႆႉလႄႈ ပိူၼ်ႈတေလွၵ်ႇၸႂ်ႉႁႂ်ႈတႆးႁဝ်းတၢႆထႅင်ႈ။ ပေႃးတႆးႁဝ်းတၢႆယဝ်ႉ ၵမ်းၼႆႉ SSPP ၼႆႉ သမ်ႉတေၵႂႃႇဢဝ်ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇတီႈဝႃႉမႃးႁေ မႃးထုၵ်ႇၼီႈဝႃႉ မႃးတႅၼ်းၼီႈဝႃႉ ဢမ်ႇပႆႇပေႉ သမ်ႉတေလႆႈၵႂႃႇဢဝ်ဢၼ်မႂ်ႇမႃးထႅင်ႈ။ ဢၼ်ၼႆႉလႄႈ တေလႆႈႁဵတ်းၶီႈၶႃႈဝႃႉၵႂႃႇထႅင်ႈ ၸၢတ်ႈၼိုင်ႈၶႃႈၼႃႇ။ တေလႆႈႁဵတ်းၶီႈၶႃႈဝႃႉၵႂႃႇထႅင်ႈ ၸၢတ်ႈၼိုင်ႈၶႃႈ။ ၸွင်ႇပွင်ႇၸႂ်ၶႃႈႁိုဝ် ထႅင်ႈၸၢတ်ႈၼိုင်ႈ။ ၽူႈဢွၼ်ႁူဝ်တၢႆၵႂႃႇထႅင်ႈ လၢႆၵေႃႉၵေႃႈ တိုၵ်ႉဝႃႈၸၢတ်ႈၼိုင်ႈယူႇၶႃႈ ၼႂ်းၼၼ်ႉၼႃႇ။ ပေႃးသူၸဝ်ႈယုမ်ႇၵေႃႈယုမ်ႇ ယုမ်ႇၵေႃႈ ၶႃႈၵေႃႈဢမ်ႇလႆႈဝႃႈသင်ၶႃႈၼႆႉ။ ၵဝ်ၶႃႈလႆႈၶၢဝ်ႇမႃးၸိူင်ႉၼႆၵူၺ်း။ ပေႃးႁဝ်းၶႃႈထတ်းသၢင်ယဝ်ႉၼႆ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ႁၢင်ႈႁႅၼ်းတႃႇၵူၼ်းမိူင်း၊ မၼ်းပဵၼ်ႁႂ်ႈၵူၼ်းမိူင်းလႆႈပွင်ႇၸႂ်။ မိူၼ်ၸိူင်ႉၼင်ႇ သိုၵ်းဝႃႉ UWSA ၼႆႉၶႃႈၼႃႇ ၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉ ဢမ်ႇဝႃႈၵူၼ်းၸၢဝ်းၶိူဝ်းဝႃႉ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ၶဝ်တေၵဵပ်းသိုၵ်းတႄႉတႄႉ ဢဝ်တႄႉတႄႉ ၵူၼ်းၸၢႆးၼႆႉ ဢသၢၵ်ႈ 10 ၶူပ်ႇၶိုၼ်ႈၼိူဝ် တေလႆႈၵႂႃႇသွၼ်ၵၢၼ်သိုၵ်း။ သင်ဝႃႈမီးပၢင်တိုၵ်းမႃး ၶဝ်တေၸႂ်ႉဢဝ်ဢၼ်ပဵၼ်ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ၵႂႃႇၶဝ်ႈပၢင်တိုၵ်း ၶိုၼ်းယိုဝ်းတႆးတေႃႇတႆးႁဝ်းၶႃႈ။ တႃႇတေဝႃႈ ဝႃႉတင်းမၢၼ်ႈတေတိုၵ်းၵၼ်ၼၼ်ႉ ၼွၼ်းၽၼ်ဢဝ်ၵေႃႈဢမ်ႇႁၼ်ၶႃႈ။ ၼွၼ်းၽၼ်ဢဝ်ၵေႃႈဢမ်ႇႁၼ်။ ၵွပ်ႈပိူဝ်ႈၼၼ်လႄႈ ဝႃႉတင်းမၢၼ်ႈၼႆႉ မၼ်းပဵၼ်တူဝ်လဵဝ်ၵၼ်။ ၼိုင်ႈ ၵွပ်ႈပိူဝ်ႈသင်လႄႈ သင်ဝႃႈ ဝႃႉၶႂ်ႈဢုပ်ႉပိူင်ႇမိူင်းတႆးတႄႉတႄႉၼႆ ႁႂ်ႈမၼ်းၽဵဝ်ႈမူၺ်ႉပႅတ်ႈ ၸုမ်းၸၢဝ်းၶိူဝ်းဢွၼ်ႇ တင်းၼႂ်း တင်းမူတ်းတင်းသဵင်ႈ။ ဢၼ်တီႈမၼ်းဢမ်ႇပႆႇႁဵတ်းလႆႈၼႆႉ ဢၼ်ၵိုတ်းၼႂ်းမိူင်းတႆးၼႆႉ ၸုမ်းသိုၵ်းပဢူဝ်း ၸုမ်းၼိုင်ႈႁေ ၸုမ်း RCSS ၸုမ်းၼိုင်ႈဝႆႉ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၸုမ်းပျီႇသူႉၸိတ်ႉ ဢၼ်ပဵၼ်တႆးႁဝ်းၶႃႈ ၸုမ်းပျီႇသူႉၸိတ်ႉ ၵူႈၸုမ်းၸုမ်း ဢၼ်ယူႇၼႂ်းမိူင်းတႆးၼႆႉ ဢမ်ႇၶႂ်ႈသင်။ ပေႃးဝႃႈမႂ်းၽဵဝ်ႈလႆႈ ၸုမ်း RCSS လႄႈ ၸုမ်းသိုၵ်းပဢူဝ်းၼႆႉၵေႃႈ မႂ်းဢမ်ႇမီးၽူႈလႂ်မႃးၶၢင်မႂ်းလႆႈဝႃႈ ၼႂ်းမိူင်းတႆးၼႆႉၼႆ။ ၵမ်းၼႆႉ ဝႃႉၼႆႉ ၵႃႈလႆႈသူၼ်းတုမ်ဢဝ်ၵူႈၸုမ်းၸုမ်း ၼင်ႇႁိုဝ်တေပဵၼ်လုၵ်ႈၸုမ်းမၼ်းလႆႈၼၼ်ႉ ၼင်ႇႁိုဝ်မၼ်းတေသင်ႇလႆႈၵူႈၸုမ်းၼၼ်ႉ ၼင်ႇႁိုဝ်မၼ်းတေသင်ႇလႆႈၵူႈၸုမ်းၼၼ်ႉ မၼ်းၼႅတ်ႈမႃးတင်ႈၶိုၼ်ႈပဵၼ် မုၵ်ႉၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၼၼ်ႉၼႃႇ ၼႃႇ။ ၵမ်းၼႆႉ ႁဵတ်းလႆႈလႄႈ မၼ်းလႆႈၸီႉသင်ႇၵူႈၸုမ်းၸုမ်း မၼ်းပဵၼ်ႁူဝ်ပဝ်ႈမၼ်းၼႃႇ။ ၵမ်းၼႆႉ ဢၼ်ၶတ်းၶႅင်ႈၶတ်းၶႃမၼ်းယူႇၼႆႉ ၵိုတ်းၸုမ်း RCSS လႄႈ ၸုမ်းသိုၵ်းပဢူဝ်းၸုမ်းၼိုင်ႈၵူၺ်း။ ၸုမ်းသိုၵ်းပဢူဝ်းၼႆႉၵေႃႈ မၼ်းၸႂ်ႈလႄႈ တႃႇတေဢၼ်ၼၼ်ႉ တႃႇတေၶႅင်ႇတႃႉသိုၵ်းဝႃႉလႆႈ မၼ်းၶႅင်ႇတႃႉလႆႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶႅင်ႇတႃႉ လႄႈ ဢၼ်ဝႃႉၶတ်း တႃႇတေႁဵတ်းႁႂ်ႈၸုမ်း RCSS ၵႂႃႇယူႇၼႆႉၼႆႉ မၼ်းၶတ်းၸႂ်လွင်ႈၼႆႉၵူၺ်း ၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉတႄႉ တေပွင်ႇၸႂ်ၵၼ်ယူႇၶႃႈၼေႃႈ။ ပေႃးဢမ်ႇပွင်ႇၸႂ်ၶႃႈ ၸၢင်ႈဝႃႈႁိုဝ် ဢၼ်ၼႆႉတႄႉၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ လိင်ႇၶမ်းပီးၼႆႉၶႃႈၼေႃႈ။ ဢဝ်တႅမ်ႈတၢင်ႇဝႆႉ ဢဝ်တီႈၽႂ်မႃးတႄႉၵေႃႈ ဢမ်ႇႁူႉၶႃႈၼေႃႈ။ ၵမ်းတေလၢတ်ႈပၼ်ၵမ်းလင်ၶႃႈၼႃႈ။ ဢၼ်ၼႆႉၵေႃႈ ၵဵပ်းဢဝ်မႃးၶႃႈ။ ပလွင် TNLA သိုၵ်းလွႆ TNLA ယွၼ်းတၢင်းၸွႆႈထႅမ်ၶႄႇ ႁႂ်ႈၵႄႈလိတ်ႈလွင်ႈၶဵင်ႈၶႅင်ၵၼ်တင်း သိုၵ်းၵူဝ်းၵၢင်ႉ MNDAA။ ဝၼ်းထီႉ 27 2 လိူၼ် ပီ 2026 တပ်ႉသိုၵ်းၵူဝ်းၵၢင်ႉ ၽူႈၼမ်းၼႂ်းၵူႈလွင်ႈလွင်ႈ ၽူႈၼမ်းၼႂ်းၵူႈလွင်ႈလွင်ႈ သိုၵ်းလွႆ TNLA တႃႇၽူင်းၵျေႃႇ လူင်းလၢႆးမိုဝ်း မိူဝ်ႈဝၼ်းထီႉ 25 2 လိူၼ် ပီ 2026 တုၵ်းယွၼ်းႁႂ်ႈၶႄႇ ၶဝ်ႈၵႄႈၵၢင် လွင်ႈၶဵင်ႈၶႅင်ၵၢၼ်သိုၵ်းတင်း MNDAA သိုၵ်းၵူဝ်းၵၢင်ႉ ဢၼ်မီးယူႇယၢမ်းလဵဝ်။ ၼႂ်းလိၵ်ႈဢၼ်တႅမ်ႈဝႆႉ လိၵ်ႈၶႄႇၼၼ်ႉ ပႃးဝႆႉဝႃႈ သိုၵ်းၵူဝ်းၵၢင်ႉ MNDAA တီႉၺွပ်းလႆႈ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ လႄႈ သိုၵ်းပလွင် TNLA သိုၵ်းပလွင် TNLA သေ သိမ်းဢဝ်ၵွင်ႈၵၢင်ႇ တီႈဝၢၼ်ႈၵၢင် ၵူၼ်းၸိူဝ်းထုၵ်ႇတီႉၺွပ်းဝႆႉၼၼ်ႉ ပွႆႇပၼ်ၶိုၼ်းယဝ်ႉသေတႃႉ တပ်ႉသိုၵ်းၵူဝ်းၵၢင်ႉ MNDAA ဢမ်ႇပႆႇပွႆႇပၼ်ၶိုၼ်း ၸဝ်ႈသိုၵ်းလူင် လႄႈ ၶိူင်ႈၵွင်ႈၵၢင်ႇ လႄႈ ႁဵတ်းႁႂ်ႈလူင်ပွင်ၸိုင်ႈ မိူင်းယူႇၼၢၼ်ႇ တုၵ်းယွၼ်းႁႂ်ႈၶႄႇ မိူင်းၶႄႇ မႃးၵႄႈလိတ်ႈပၼ်ၼႆယူႇယဝ်ႉ။ ၼႂ်းၵႄႈလိူၼ် မိူဝ်ႈၼႂ်းဝၼ်းထီႉ 21 2 လိူၼ် ပီ 2026 တေႃႇထိုင်ဝၼ်းထီႉ 23 2 လိူၼ် ပီ 2026 ၼၼ်ႉ သိုၵ်းၵူဝ်းၵၢင်ႉ MNDAA တီႉၺွပ်းလႆႈ ၵူၼ်းသိုၵ်း TNLA 19 ၵေႃႉ ဢိၵ်ႇတင်းၶိူင်ႈၵွင်ႈၵၢင်ႇ 15 လဝ်းသေတႃႉ ပႆႇပွႆႇပၼ် ၵူၼ်း 18 ၵေႃႉၵူၺ်း ဝႃႈၼႆ။ ပေႃးႁၼ်ၶဝ်ၼုင်ႈၶူဝ်းသိုၵ်းလွႆ TNLA မိူဝ်းၼႃႈမႃး တေယိုဝ်းတၢႆ ၼႆယဝ်ႉ။ ၶဝ်ၺွပ်းဝႆႉ ၸဝ်ႈၼႃႈတီႈၵေႃႉၼိုင်ႈလႄႈ ၶိူင်ႈၵွင်ႈၵၢင်ႇၶဝ် ဝႃႈၼႆ။ တီႈဝဵင်းၵူတ်ႉၶၢႆ မိူဝ်ႈဝၼ်းထီႉ 14 2 လိူၼ် ပီ 2026 ၼၼ်ႉ ၸုမ်းသိုၵ်းလွႆ TNLA ဢၼ်သိမ်းဢဝ် လုမ်းၶႄႇလႄႈ ၵူဝ်းၵၢင်ႉ တီႈၵူတ်ႉၶၢႆသေ ၵူၼ်းမိူင်းၵူတ်ႉၶၢႆ ၼပ်ႉႁူဝ်ပၢၵ်ႇၼၼ်ႉ ထုၵ်ႇတီႉၺွပ်း 10 ၵေႃႉ။ ၽူႈၼမ်း FPNCC ဢၼ်ပဵၼ်ၸုမ်းဝႃႉ UWSA ၼၼ်ႉ တႃႇတေၵႄႈလိတ်ႈပၼ်ႁႃၼၼ်ႉ တႃႇတေၵႄႈလိတ်ႈလွင်ႈၼႆႉ ၸင်ႇလႆႈယွၼ်းႁႂ်ႈ ၶႄႇၶဝ် ၶဝ်ႈမႃးၵႄႈၵၢင်သေ ၸွႆႈထႅမ်ပၼ်ၼႆယူႇယဝ်ႉ။ ယၢမ်းလဵဝ် သိုၵ်းၵူဝ်းၵၢင်ႉ MNDAA ပိၵ်ႉဢိုၵ်းသဵၼ်ႈတၢင်း သဵၼ်ႈတႃႈသၢႆတၢင်း ပိူဝ်ႈတႃႇႁႄႉႁၢမ်ႈ ၶဝ်ႈၼမ်ႉတၢင်းၵိၼ်လႄႈ ၼမ်ႉမၼ်းၸၢၵ်ႈ တေဢမ်ႇထိုင်လႆႈ ၼႂ်းပိုၼ်ႉတီႈသိုၵ်းလွႆ TNLA ၵုမ်းၵမ်ဝႆႉ ဝႃႈၼႆ။ ၶေႃႈၵႂၢမ်းၼႂ်းၽိုၼ်လိၵ်ႈ သိုၵ်းပလွင် TNLA တုၵ်းယွၼ်းႁႂ်ႈၶႄႇၸွႆႈ တပ်ႉသိုၵ်းပူတ်းပွႆႇမိူင်းပလွင် ထိုင် မိူင်းႁူမ်ႈတုမ်ၵူၼ်းမိူင်းၶႄႇ ၸႄႈမိူင်းယူႇၼၢၼ်ႇ လုမ်းၽၢႆႇမိူင်းမၢၼ်ႈ PSLF OU ၼႆၶႃႈၼေႃႈ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း PSLF TNLA ဝၼ်းထီႉ 22 လိူၼ် ပီ 2026 လူင်ပွင်ၸိုင်ႈၵၢင် ပီ 2026 ဝၼ်းထီႉ 25 2 လိူၼ် ပီ 2009 ၶေႃႈၼမ်း ၶေႃႈပိုၼ်ၽၢဝ်ႇ ၵဵဝ်ႇလွင်ႈ MNTCP MNDAA တီႉၺွပ်းၵူၼ်းႁဝ်းလႄႈ ယိုတ်းဢဝ်ၶိူင်ႈၵွင်ႈၵၢင်ႇ ၵဵဝ်ႇၵပ်းလွင်ႈတၢင်းဢၼ်လႆႈလၢတ်ႈမႃးၸိူဝ်းၼႆႉ တႄႇဢဝ်မိူဝ်ႈၼႂ်းဝၼ်းထီႉ 21 ထိုင် 23 2 လိူၼ် ပီ 2026 ပီ 2026 ၼႂ်းၼႃႈတီႈၽွင်းငမ်းႁဝ်းၶႃႈ ဝၢၼ်ႈၼၢၼ်းၵွႆႇ ဝၢၼ်ႈပၢင်ၼိဝ်း လႄႈ ဝၢၼ်ႈၵၢင် ၼႂ်းပိုၼ်ႉတီႈ မိူင်းယေႃ ၸႄႈဝဵင်းလႃႈသဵဝ်ႈ ၸုမ်းဢူၺ်းလီ MNTJP MNDAA ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇ ယိုတ်းဢဝ်ၵွင်ႈၵၢင်ႇႁဝ်းၶႃႈ။ ႁဝ်းၶႃႈတုၵ်းယွၼ်းထိုင် လူင်ပွင်ၸိုင်ႈၵူၼ်းမိူင်း ၸႄႈမိူင်းယူႇၼၢၼ်ႇ မိူင်းႁူမ်ႈတုမ်ၵူၼ်းမိူင်းၶႄႇ ႁႂ်ႈဢဝ်မၢႆတွင်း လွင်ႈတၢင်းဢၼ်လႆႈလၢတ်ႈမႃးတၢင်းၼိူဝ်ၼၼ်ႉသေ ႁႂ်ႈပဵၼ်ၽူႈၵႄႈလိတ်ႈပၼ်ႁႃ ဢၼ်ပဵၼ်ယူႇၼႂ်းၵႄႈသွင်ၽၢႆႇၼၼ်ႉ ၼႆယဝ်ႉ။ ယၢမ်းလဵဝ် ၸုမ်းဢူၺ်းလီၶဝ် ပွႆႇပၼ်ၵူၼ်းႁဝ်း ဢၼ်ထုၵ်ႇၵုမ်းၶင်ဝႆႉ ၵမ်ႈၽွင်ႈသေတႃႉ ၽူႈမီးပုၼ်ႈၽွၼ်းၵေႃႉၼိုင်ႈလႄႈ ၶိူင်ႈၵွင်ႈၵၢင်ႇ ၶိူင်ႈၸႂ်ႉတိုဝ်းၸိူဝ်းၼႆႉ တိုၵ်ႉၵုမ်းၶင်ဝႆႉယူႇ ဝႃႈၼႆ။ ၶေႃႈၼႄႉၼမ်း လွင်ႈတၢင်းဢၼ်လႆႈပဵၼ်မႃးၼႆႉ လွင်ႈတၢင်းထိုင်လူင်ပွင်ၸိုင်ႈၵူၼ်းမိူင်း ၸႄႈမိူင်းယူႇၼၢၼ်ႇ မိူင်းႁူမ်ႈတုမ်ၵူၼ်းမိူင်းၶႄႇ ၼႆယဝ်ႉ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း PSLF TNLA ၸုမ်း PSLF ပီ 2006 လွင်ႈငမ်းယဵၼ် လွင်ႈၽဵင်ႇပဵင်း လွင်ႈၽဵင်ႇပဵင်း လွင်ႈၶိုၼ်ႈယႂ်ႇမႂ်ႇသုင် ၼႆၶႃႈဝႃႈၼေႃႈ။ ပဵၼ်ႁိုဝ်လႃႇ ဢူၺ်းလီမႂ်း တွင်ႇပႃႈႁဵတ်းၼႄမႂ်းလီႁိုဝ် ၵမ်းၼႆႉ ပေႇႁိၼ်ႉမႂ်းလီၼႃႇ ဢွင်ႈႁိုဝ်။ ပဵၼ်ႁိုဝ်လႃႇ ၸၢႆးၵဝ် ၵျႃႉၼႃႇႁိုဝ်လႃႇ။ ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်း ၽိူဝ်သိူမ်ႇၶူပ်းၽႃႉၽႃႇၼႆလူး။ ၼႂ်းမိူင်းပလွင်ၼႆႉ မၼ်းပႆႇမီးလွၵ်ႇ။ ၵူၺ်းၵႃႈ ၼႂ်းၼႃႈတီႈပလွင်တႄႉမီး။ ပလွင်ဢၼ်ဝႃႈၼႆႉ လွင်ႈပလွင်လႄႈလွႆၼႆႉ တင်းတႆးၼႆႉ မၼ်းယူႇႁူမ်ႈၵၼ်မႃး ပီယၢဝ်းၶၢဝ်းႁိုင်။ မႂ်းသမ်ႉၽိတ်းတႆး မႂ်းသမ်ႉပေႉၵိၼ်တႆး မႂ်းသမ်ႉယိုဝ်းတၢႆတႆး။ ဢၼ်ပိူၼ်ႈပဵၼ်ၸၢဝ်းၶိူဝ်း တၢင်ႇၸၢဝ်းၶိူဝ်းမိူၼ်မႂ်း ပိူၼ်ႈႁႅင်းယႂ်ႇ ပိူၼ်ႈဢမ်ႇၶႂ်ႈၵျႃႉ ပိူၼ်ႈဢမ်ႇၶႂ်ႈမႅၼ်ႈႁႅၼ်ႇမိူၼ်မႂ်းလႄႈ မႂ်းၸင်ႇလႆႈႁူႉ ၼႂ်းဝၼ်းမိူဝ်ႈၼႆႉ ၸၢႆးၵဝ် ၸွင်ႇမႂ်းပႆႇႁူႉၼႄႇ ၸၢႆးတႃႇၽူင်းၵျေႃႇ။ ပဵၼ်ၸိူင်ႉႁိုဝ်လႃႇ ၵႃႈမႂ်းၶႂ်ႈတုၵ်းယွၼ်းၼႃႇ ႁဵတ်းႁိုဝ်ၵေႃႈ မႂ်းၵႃႈလႆႈပဵၼ်ၶီႈၶႃႈၶႄႇၵႂႃႇထႅင်ႈၸုမ်းၼိုင်ႈၵူၺ်း ၸၢႆးဢိူၺ်း။ ပေႃးမႂ်းပဵၼ်ၶီႈၶႃႈၶႄႇၵေႃႈ မႂ်းတိုၼ်းတေလႆႈပဵၼ် ၶႃႈၸႂ်ႉႁိမ်းတိၼ်ႁိမ်းမိုဝ်းသိုၵ်းဝႃႉထႅင်ႈၸုမ်းၼိုင်ႈၵူၺ်း ၼႃႇ။ သင်ဝႃႈတႆးၶႂ်ႈႁူမ်ႈႁွမ်းၼႆ ၵႂႃႇႁူမ်ႈႁွမ်းၸွမ်း MNDAA မႅင်ႇပၼ်ၼႃႈတီႈၶဝ်ၼၼ်ႉတေလီဢႃႈ။ ၵႂႃႇမႅင်ႇပၼ်ၼႃႈတီႈ TNLA ၼၼ်ႉၼႆႉ မၼ်းမိူၼ်တင်းႁဝ်းလဵင်ႉမႃ ဢမ်ႇႁူႉၸၵ်းၸဝ်ႈၼၼ်ႉၵူၺ်း။ ပေႃးတေလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵၼ်ထႅင်ႈ။ ပေႃးပဵၼ်တႆးၼႆႉ ႁႅမ်တၢႆ ယိုဝ်းတၢႆပႅတ်ႈတႄႉတႄႉ၊ ယိုဝ်းတၢႆပႅတ်ႈသိုၵ်းၶူဝ်းၶဵဝ်၊ သိုၵ်းၶူဝ်းၶဵဝ်သမ်ႉ ႁူဝ်ၼႃႈမၼ်းသမ်ႉၸႂ်ႈတႆး၊ ယိုဝ်းတၢႆပႅတ်ႈလၢႆလၢႆ။ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းမုၵ်ႉၸုမ်း SSPP သမ်ႉၵိၼ်ၶဝ်ႈႁေ ၵိၼ်ၶဝ်ႈႁေ ၵႂႃႇႁႃဢဝ်မေးၼွႆႉမေးၼၢင်းႁေ တႃႇတေႁဵတ်းပၼ်ၵၢၼ်ၵူၼ်းမိူင်းၼႆႉ ဢမ်ႇမီးဢႃႈ။ ဢၼ်မၼ်းမီးငိုၼ်းၼႆႉ ဢၼ်မၼ်းလႆႈၵိၼ်ၼၼ်ႉ မၼ်းဢမ်ႇၸႂ်ႈဝႃႈ ႁဵတ်းၵၢၼ်ၼႆႉ မၼ်းမၢၵ်ႈမီးလူး။ မၼ်းယွၼ်းၶွၼ်ႇၵဵပ်းၶဝ်ႈ ယွၼ်းၶွၼ်ႇၵူၼ်းမိူင်း ႁဵတ်းၼႆတိၵ်းတိၵ်း။ ၵမ်းၼႆႉ ငိုၼ်းၸၢင်ႈသိုၵ်း ၼိုင်ႈၵေႃႉ 100,000,000 ၼႆႉ ၸဝ်ႈၸႄႈဝဵင်းၶဝ် လႆႈၵိၼ်ၼႆႉ 30,000,000 မၼ်းဢဝ်ၵႂႃႇပၼ်မၼ်းထႅင်ႈ 70,000,000 မၼ်းလႆႈသတ်းသႂ်ႇမၼ်းဢဝ်လူး ၵူၼ်းလူင် SSPP ဢႃႈ။ မၼ်းတေႁဵတ်းသင်ပၼ်တႃႇၵူၼ်းမိူင်းႁဝ်းလႃႇ၊ မၼ်းဢမ်ႇႁဵတ်းသင်ပၼ်ၶႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေသပ်းလႅင်းၼႄၸိူင်ႉၼႆၵွၼ်ႇၼႃႈ။ ၵၢၼ်ဢၼ်ပႅတ်ႉလၢႆၼႆႉ ၼႂ်းၸုမ်းၶူဝ်းၶဵဝ်ၼႆႉ ၶတ်းၸႂ်ၵူႈလွင်ႈလွင်ႈၶႃႈၼႃႈ။ ၵူၺ်းၵႃႈ လွင်ႈဢၼ်တႆးႁဝ်းၶႃႈ တေလႆႈမီးသုၼ်ႇ တေလႆႈမီးဢႃႇၼႃႇမိူၼ်ပိူၼ်ႈၼၼ်ႉ ၶဝ်ဢမ်ႇႁူႉၸၵ်းၶႃႈ။ ၵမ်းလိုၼ်းသုတ်းမႃးၵေႃႈ ၶိုၼ်းမႃးတူၵ်းတီႈ ဢၢႆႈငိူဝ်ႈ SSPP ၶူဝ်းၶဵဝ်ၼႆႉၵူၺ်းၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၵႂႃႇ ဝၼ်းတၢင်းၼႃႈၵေႃႈ တေမီးထႅင်ႈၼႃႈၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။